You are listening to Shan Woman Podcast. ၶပ်ႉၶိုင်လူၺ်ႈ ၸုမ်းၵပ်းသၢၼ်လွင်ႈၼၢင်းယိင်းတႆး။ ၶႃႈ မႂ်ႇသုင်ၶႃႈ ၵေႃႈယိၼ်းလီႁပ်ႉတွၼ်ႈၶဝ်ႈမႃးထွမ်ႇ Shan Woman Podcast ႁဝ်းၶႃႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ ႁူပ်ႉထူပ်းၵၼ်တင်းၶႃႈႁဝ်း တဵၼ်းတဵၼ်းလႃႉၼႆႉၶႃႈ။ ၶႃႈလႆႈႁၢင်ႈႁႅၼ်းမႃး ၶေႃႈမုၼ်းတီႈၵဵဝ်ႇလူၺ်ႈလွင်ႈၼႃႈၵၢၼ် တွၼ်ႈတႃႇႁႅင်းၵၢၼ်ယၢၼ်မိူင်း ၼႂ်းၸိုင်ႈထႆးၼႆႉၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလၢတ်ႈထိုင် လွင်ႈႁႅင်းၵၢၼ်ၼႆတႄႉၵေႃႈ မၼ်းၵေႃႈတေမီးသုၼ်ႇႁဝ်းၶႃႈလႄႈသင် ဢမ်ႇၼၼ်ၵေႃႈ ၼႃႈတီႈပုၼ်ႈၽွၼ်း ဢၼ်ႁဝ်းၶႃႈတေလႆႈႁဵတ်းၼၼ်ႉၶႃႈၼႃႇၼေႃႈ။ ၵေႃႈၼႂ်းၼၼ်ႉၵေႃႈတေမီး ဢမ်ႇဝႃႈပေႃးႁဝ်းၶႃႈလႆႈႁဵတ်းၵၢၼ်ၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလႆႈႁဵတ်းၵၢၼ်ၼႆတႄႉၵေႃႈ ႁဝ်းၶႃႈတေလႆႈႁပ်ႉၵႃႈႁႅင်းလႄႈသင် ယဝ်ႉၵေႃႈထႅင်ႈဢၼ်ၼိုင်ႈၵေႃႈ လွင်ႈတီႈႁဵတ်းၵၢၼ်တေလႆႈမီးလွင်ႈလွတ်ႈလႅဝ်း လွင်ႈပွတ်ႇၽႆးလႄႈသင်ၼႆၵေႃႈ တေမီးပႃးၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ လွင်ႈသုၼ်ႇႁဝ်းၶႃႈၶႃႈၼေႃႈ။ ႁဝ်းၶႃႈၵေႃႈတေမီးသုၼ်ႇလၢႆလၢႆဢၼ် တီႈႁဝ်းၶႃႈတေလႆႈႁပ်ႉၼႆၶႃႈ။ လိုၼ်းသုတ်းတႄႉၵေႃႈ လွင်ႈဢၼ်တီႈႁဝ်းၶႃႈတေလႆႈႁပ်ႉၽိတ်းၶျွပ်ႈၼၼ်ႉၶႃႈၼႃႇၼေႃႈ။ ဢၼ်ႁဝ်းၶႃႈတေလႆႈႁပ်ႉၽိတ်းၶျွပ်ႈ သမ်ႉမီးသင်လၢႆလၢႆၼႆ ၸိူဝ်းၼၼ်ႉၼႆၵေႃႈ သင်ၸိူဝ်ႉဝႃႈႁဝ်းၶႃႈပဵၼ်ႁႅင်းၵၢၼ်ၼိုင်ႈၵေႃႉၼႆ ႁဝ်းၶႃႈၵေႃႈထုၵ်ႇလီလႆႈႁူႉဝႆႉသေ တေလႆႈႁဵတ်းၸွမ်းပၵ်းပိူင် ဢၼ်တီႈတမ်းဝၢင်းဝႆႉၼၼ်ႉၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈမႃးတူၺ်းၼႂ်းၵူတ်ႇမၢႆၼႆတႄႉၵေႃႈ မၼ်းၵေႃႈတေမီးပႃးလွင်ႈၵႃႈႁႅင်းၶၼ်ႈတမ်ႇႁဝ်းၶႃႈလႄႈသင်ၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ ၵေႃႇရၼီႇၵၢၼ်တီႈႁဝ်းၶႃႈၺႃးလိူၵ်ႈၸၢင်ႈလႄႈသင်ၼႆၶႃႈၼေႃႈ။ မၼ်းၵေႃႈတေမီးပႃး လွင်ႈဢၼ်တီႈႁဝ်းၶႃႈပဵၼ်ၼၢႆးၸၢင်ႈလႄႈသင်ၶႃႈၼေႃႈ။ ထႅင်ႈဢၼ်ၼိုင်ႈၵေႃႈ ႁဝ်းၶႃႈၺႃးလိူၵ်ႈသၼ်ယႃး သၼ်ယႃးၸၢင်ႈႁဝ်းၶႃႈၼၼ်ႉၶႃႈၼႃႇၼေႃႈ။ ဝၼ်းယုတ်းႁဝ်းၶႃႈလႄႈသင်ႁႃႉ ႁဝ်းၶႃႈတေလႃးႁႃႉ ႁဝ်းၶႃႈတေလႃးၵိူတ်ႇလုၵ်ႈႁႃႉ ဝႃႈၸိူဝ်းၼႆႉၵေႃႈ တေမီးတင်းၼမ်ၶႃႈၼေႃႈ။ ဢၼ်ၼႆႉၵေႃႈ မိူဝ်ႈဝူင်ႈပုၼ်ႉၵေႃႈ ႁဝ်းၶႃႈၵေႃႈလႆႈလူင်းဝႆႉၼႂ်း Shan Woman Podcast ႁဝ်းၶႃႈ ႁူဝ်ၼိုင်ႈယူႇၶႃႈၼေႃႈ။ တီႈၵဵဝ်ႇလူၺ်ႈလွင်ႈၵႃႈငိုၼ်းၼၼ်ႉၶႃႈၼႃႇၼေႃႈ။ လွင်ႈငိုၼ်းၵႃႈၸၢင်ႈပဵင်းပဵင်း တွၼ်ႈတႃႇႁႅင်းၵၢၼ်ယၢၼ်မိူင်းၼႂ်းၸိုင်ႈထႆးၼႆႉၵေႃႈ တေမီးဝႆႉယူႇၼႆၶႃႈၼေႃႈ။ ဢၼ်ၼႆႉၵေႃႈ ထွမ်ႇတူၺ်းႁူဝ်ယွႆႈမၼ်း တီႈ Podcast ႁဝ်းၶႃႈၵေႃႈလႆႈထႅင်ႈၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈႁဝ်းၶႃႈမႃးတူၺ်းၼႂ်းၵူတ်ႇမၢႆၼႆႉၼႆတႄႉၵေႃႈ မၼ်းၵေႃႈတေဢမ်ႇမီးဝႃႈ သင်ၸိူဝ်ႉဝႃႈႁဝ်းၶႃႈပဵၼ်ၽူႈယိင်းႁိုဝ် ၽူႈၸၢႆးႁိုဝ်တႄႉၵေႃႈ မၼ်းၵေႃႈတေဢမ်ႇမီးဝႃႈ သိတ်ႉႁဝ်းၶႃႈလႄႈသင်ႁႃႉၼၼ်ႉၶႃႈၼႃႇၼေႃႈ။ လွင်ႈဢၼ်တီႈႁဝ်းၶႃႈတေလႆႈႁပ်ႉၽိတ်းၶျွပ်ႈႁႃႉ တေလႆႈႁဵတ်းႁႃႉၼႆတႄႉၵေႃႈ မၼ်းၵေႃႈဢမ်ႇလႆႈပႅင်ႇယႅၵ်ႈဝႆႉဝႃႈ ပဵၼ်ၽူႈၸၢႆးတေလႆႈသိတ်ႉၶႃႈၼႆ ပဵၼ်ၽူႈယိင်းတေလႆႈသိတ်ႉၶႃႈၼႆၼႆတႄႉၵေႃႈ ႁဝ်းၶႃႈၵေႃႈတေဢမ်ႇႁၼ်ၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆ သင်ၸိူဝ်ႉဝႃႈႁဝ်းၶႃႈမႃးတူၺ်းလွင်ႈတႄႉမၼ်းသမ်ႉလူးၼၼ်ႉၶႃႈၼႃႇၼေႃႈ။ ၼႂ်းၼႃႈၵၢၼ်ႁဝ်းၶႃႈၼႆႉ ၸွင်ႇမၼ်းမီးလွင်ႈပႅင်ႇယႅၵ်ႈၵၼ်ဝႆႉႁႃႉၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ဢၼ်ထီႉၼိုင်ႈၵေႃႈ တေပဵၼ်ၼႃႈၵၢၼ်ဢၼ်တီႈလႆႈၸႂ်ႉဢဵၼ်ႁႅင်းၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈပဵၼ်ၵၢၼ်ဢၼ်တီႈလႆႈၸႂ်ႉဢဵၼ်ႁႅင်းႁႃႉၼႆတႄႉၵေႃႈ ႁဝ်းၶႃႈတေႁၼ်ၵမ်ႈၼမ်ၼႆႉ ပဵၼ်ၵၢၼ်ၵေႃႇသၢင်ႈဝႃႈၸိူဝ်းၼႆႉၶႃႈၼေႃႈ။ ၵၢၼ်ၵေႃႇသၢင်ႈဝႃႈၸိူဝ်းၼႆႉၼႆတႄႉၵေႃႈ တေႁၼ်လႆႈဝႃႈ မၼ်းပႅင်ႇယႅၵ်ႈဝႆႉၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈပဵၼ် တေလႆႈႁဝ်းပိုတ်ႇႁပ်ႉၶႄႈၵူၼ်းၸၢႆးႁႃႉ သမ်ႉၵႂႃႇၸိူဝ်းၼႆႉၵေႃႈ ပဵၼ်လႆႈၼၼ်ႉၶႃႈၼႃႇၼေႃႈ။ ၶဝ်တေႁၼ်ဝႃႈ ၵူၼ်းၸၢႆးၼႆႉ ပဵၼ် တေလႆႈဝႃႈ ၸႂ်ႉႁႅင်းႁႃႉ ၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉၵေႃႈ တေႁၼ်လႆႈဝႃႈ ပိုတ်ႇႁပ်ႉၵူၼ်းၸၢႆးၼမ် ယဝ်ႉၵေႃႈ သင်ၸိူဝ်ႉဝႃႈ ႁဝ်းၶႃႈမႃးတူၺ်းဢၼ်ၼႆႉၼႆတႄႉၵေႃႈ ပေႃးႁဝ်းၶႃႈဝႃႈ ၼၢင်းယိင်းသမ်ႉလူး ဢမ်ႇႁဵတ်းလႆႈႁႃႉၼႆတႄႉၵေႃႈ ႁဝ်းၶႃႈတႄႉၵေႃႈ ႁဵတ်းလႆႈၵၼ်ယူႇ။ ၵူၺ်းၵႃႈတႄႉၵေႃႈ ဢိင်ၼိူဝ်တီႈဝႃႈ ပေႃႈလဵင်ႉၼၢႆးၸၢင်ႈၼၼ်ႉၶႃႈၼႃႇၼေႃႈ။ ပေႃႈလဵင်ႉၼၢႆးၸၢင်ႈ ဢၼ်ၼႆႉ ၶႂ်ႈလႆႈၵူၼ်းၸၢႆးႁႃႉၼႆၵေႃႈ ပဵၼ်လႆႈၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈၼႆၵေႃႈ ပေႃးၶႃႈမႃးတူၺ်းၵၼ်ၼႆ သိတ်ႉတၢင်ႇတၢင်ႇ ဢၼ်တီႈႁဝ်းၶႃႈတေလႆႈႁပ်ႉႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈၶႂ်ႈႁဵတ်းၵၢၼ်ဢၼ်ၼႆႉယူႇ ၵူၺ်းၵႃႈတႄႉၵေႃႈ ႁဝ်းၶႃႈဢမ်ႇႁဵတ်းလႆႈႁႃႉၼႆတႄႉၵေႃႈ တေႁၼ်လႆႈၼၼ်ႉၶႃႈၼႃႇၼေႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ တေပဵၼ်ငၢၼ်းဢၼ်တီႈဝႃႈ ပဵၼ်ၵၢၼ်ပေႃးရိၵၢၼ်ၶႃႈၼေႃႈ။ သင်ၸိူဝ်ႉဝႃႈ ပဵၼ်ၵၢၼ်ပေႃးရိၵၢၼ်ဝႃႈၸိူဝ်းၼႆႉသမ်ႉၼႆတႄႉၵေႃႈ တေႁၼ်လႆႈဝႃႈ တေပဵၼ် ၼၢင်းယိင်းၵမ်ႈၼမ်ၶႃႈၼေႃႈ။ ဢမ်ႇဝႃႈပဵၼ်ၵၢၼ်ပေႃးရိၵၢၼ်ၼႂ်းလူင်းႁႅမ်းႁႃႉၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ သถานบันเทิงႁႃႉ လၢၼ်ႉဢႃႇႁၢၼ်ဝႃႈၸိူဝ်းၼႆႉၶႃႈၼေႃႈ။ ဢေႃႈၶႃႈ ယဝ်ႉၵေႃႈ တေမီးထႅင်ႈဝႃႈ ၵၢၼ်သိူပ်ႇဢႃႇႁၢၼ်ႁႃႉ ၸိူဝ်းၼႆႉၶႃႈၼေႃႈ။ ၵၢၼ်သိူပ်ႇဢႃႇႁၢၼ် ၵၢၼ်ႁဵတ်းၵၢၼ် ทำความสะอาด ပဵၼ်မႄႈပၢၼ်ႈႁႃႉ ၸဝ်ႈၵႂႃႇၸိူဝ်းၼႆႉႁေ ယဝ်ႉၵေႃႈ ပဵၼ်ၵၢၼ်တီႈဝႃႈ တူၺ်းထိုင်လုမ်းလႃး ผู้สูงอายุ ႁႃႉ ၸဝ်ႈၵႂႃႇၸိူဝ်းၼႆႉၼႆတႄႉၵေႃႈ ၵမ်ႈၼမ်တေႁၼ်လႆႈဝႃႈ ၼၢင်းယိင်းၼႆႉႁဵတ်းၵၢၼ် ဢၼ်ၼႆႉၼၼ်ႉၶႃႈၼေႃႈ။ ၵွပ်ႈပိူဝ်ႈသင်လႃႇၼႆတႄႉၵေႃႈ လၵ်းလၵ်းမၼ်းၵေႃႈ တေပဵၼ်တီႈပေႃႈလဵင်ႉၼၢႆးၸၢင်ႈႁဝ်းၼၼ်ႉၶႃႈၼေႃႈ။ ပေႃႈလဵင်ႉၼၢႆးၸၢင်ႈႁဝ်းၶႃႈၼၼ်ႉ ပေႃႈလဵင်ႉၼၢႆးၸၢင်ႈၼၼ်ႉၼႆ တေပိုတ်ႇ รับสมัคร ၽူႈယိင်းၵူၺ်းႁႃႉ ဢမ်ႇၼၼ်ၵေႃႈ ၽူႈၸၢႆးၵူၺ်းႁႃႉၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈတေႁၼ်တီႈဝႃႈ ၵႂၢမ်း တေလႆႈဝႃႈ ၽူႈယိင်းၼႆႉ တေတူၺ်းထိုင်လုမ်းလႃးပိူၼ်ႈလႆႈ ၽူႈယိင်းၼႆႉ မေႃတူၺ်းထိုင်လုမ်းလႃးႁႃႉ ဝႃႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ ဢမ်ႇၼၼ်ၵေႃႈ ၽူႈယိင်းၼႆႉ တေမေႃလၢတ်ႈၵႂၢမ်းႁႃႉ ၼၼ်ႉၶႃႈၼႃႇၼေႃႈ။ ၶဝ်ၵေႃႈတေႁၼ်ဝႃႈ ၽူႈယိင်းၼႆႉ မေႃႇသူမ်ၵပ်းငၢၼ်းဢၼ်ၼႆႉ ၸၢၵ်ႈၵႂႃႇၸိူဝ်းၼႆႉၵေႃႈ ပဵၼ်လႆႈၼၼ်ႉၶႃႈၼႃႇၼေႃႈ။ ၵေႃႈ သင်ၸိူဝ်ႉဝႃႈ ႁဝ်းၶႃႈမႃးတူၺ်းတူဝ်ယၢင်ႇသွင်ဢၼ်ၼႆႉၼႆ ပေႃးႁဝ်းၶႃႈပဵၼ်ၽူႈ ၽူႈၸၢႆးလႄႈသင် ၽူႈယိင်းလႄႈသင်ၼႆ ႁဝ်းၶႃႈသမ်ႉတေသဵဝ်ႈဢူဝ်းၵၢတ်ႇၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈဢူဝ်းၵၢတ်ႇဢၼ်တီႈႁဝ်းၶႃႈၶႂ်ႈႁဵတ်း သင်ၸိူဝ်ႉဝႃႈ ငၢၼ်းဢၼ်ၼႆႉ ႁဝ်းၶႃႈၵဵၵ်ႈယူႇသေတႃႉၵေႃႈၼႆ သင်ၸိူဝ်ႉဝႃႈ ပေႃႈလဵင်ႉၼၢႆးၸၢင်ႈႁဝ်း ဢမ်ႇပိုတ်ႇႁပ်ႉတွၼ်ႈတႃႇ ၽူႈယိင်းလႄႈသင် ၽူႈၸၢႆးလႄႈသင်ၼႆတႄႉၵေႃႈ ႁဝ်းၶႃႈၵေႃႈတေသဵဝ်ႈဢူဝ်းၵၢတ်ႇၵႂႃႇလႆႈၼၼ်ႉၶႃႈ။ ပေႃးႁဝ်းၶႃႈသဵဝ်ႈဢူဝ်းၵၢတ်ႇၼႆၵေႃႈ လင်မၼ်းၵေႃႈတေတၢမ်းမႃးပႃး လွင်ႈၵႃႈ လွင်ႈငိုၼ်းလိူၼ်ႁဝ်းၶႃႈ ဢမ်ႇၼၼ်ၵေႃႈ လွင်ႈဢၼ်တီႈႁဝ်းၶႃႈၵဵၵ်ႈလႄႈသင်ၼႆၵေႃႈ မၼ်းၵေႃႈတေတၢမ်းမႃးပႃးတၢင်းလင်ၶႃႈၼေႃႈ။ ဢၼ်တီႈႁဝ်းၶႃႈယၢမ်ႈမုင်ႈမွင်းဝႆႉဝႃႈ ႁဝ်းၶႃႈတေႁဵတ်းၵၢၼ်ဢၼ်ၼႆႉ ယဝ်ႉၵေႃႈ ႁဝ်းၶႃႈတေလႆႈငိုၼ်းလိူၼ်မွၵ်ႈၶႃႈၼႆဝႃႈ ၸၢၵ်ႈၵႂႃႇၸိူဝ်းၼႆႉၼႆတႄႉၵေႃႈ မၼ်းၵေႃႈတေ ႁဝ်းၶႃႈၵေႃႈတေမီးဢူဝ်းၵၢတ်ႇတွၼ်ႈတႃႇတေႁဵတ်းဢၼ်ၼႆႉလႆႈ ၸၢၵ်ႈၵႂႃႇၸိူဝ်းၼႆႉၵေႃႈပဵၼ်လႆႈၼႆၶႃႈၼေႃႈ။ ဢေႃႈၶႃႈ ၵေႃႈလိူဝ်သေတူဝ်ယၢင်ႇဢၼ်ၼႆႉၼႆတႄႉၵေႃႈ ၼႂ်းမိူင်းထႆးၼႆႉၼႆၵေႃႈ တေမီးဢုပတေႇၶႃႈၼေႃႈ တေမီးၵူတ်ႇမၢႆတွၼ်ႈတႃႇတေႁႄႉၵင်ႈပၼ် ႁႅင်းၵၢၼ်ၼၼ်ႉၶႃႈၼႃႇၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈမႃးႁဵတ်းၵၢၼ်ၼႂ်းမိူင်းထႆးယဝ်ႉၼႆတႄႉၵေႃႈ ႁဝ်းၶႃႈထုၵ်ႇၺႃး ပေႉၵိၼ်ႁႃႉ ဢမ်ႇၼၼ်ၵေႃႈ ႁဝ်းၶႃႈဢမ်ႇလႆႈသုၼ်ႇ ဢၼ်တီႈႁဝ်းၶႃႈထုၵ်ႇလီလႆႈႁႃႉ ဝႃႈၸိူဝ်းၼႆႉၼၼ်ႉၶႃႈၼႃႇၼေႃႈ။ မိူၼ်တူဝ်ယၢင်ႇမၼ်းၼႆ သင်ၸိူဝ်ႉဝႃႈ ႁဝ်းၶႃႈ မီး တေလႆႈဝႃႈ ၶွၼ်ႇထရႅၵ်ႉၶႃႈၼေႃႈ ႁဝ်းၶႃႈသဵၼ်းတူၵ်းလူင်းၵၼ်ဝႆႉဝႃႈ ႁဝ်းၶႃႈတေႁဵတ်းၵၢၼ်ဢၼ်ၼႆႉ ဢမ်ႇၼၼ်ၵေႃႈ ႁဝ်းၶႃႈတေလႆႈငိုၼ်းၶႃႈၼႆၼႆ ႁဝ်းၶႃႈတူၵ်းလူင်းၵၼ်ဝႆႉယဝ်ႉၼႆ ၵူၺ်းၵႃႈတႄႉၵေႃႈ ထိုင်မႃးဝၼ်းဢၼ်တီႈႁဝ်းၶႃႈႁဵတ်းၵၢၼ်တႄႉတႄႉယဝ်ႉၼႆ သင်ၸိူဝ်ႉဝႃႈ ႁဝ်းၶႃႈဢမ်ႇလႆႈငိုၼ်းလႄႈသင် ဢမ်ႇၼၼ်ၵေႃႈ ဢမ်ႇလႆႈႁဵတ်းၵၢၼ်ဢၼ်တီႈႁဝ်းၶႃႈလႆႈတူၵ်းလူင်းၵၼ်ဝႆႉလႄႈသင်ၼႆ ႁဝ်းၶႃႈၵေႃႈ မီးၵူတ်ႇမၢႆဢၼ်ၼႆႉ တွၼ်ႈတႃႇတေႁႄႉၵင်ႈႁဝ်းၶႃႈဝႆႉ ဢမ်ႇၼၼ်ၵေႃႈ ၶုမ်ႉၶွင်းႁဝ်းၶႃႈဝႆႉယူႇၼႆၶႃႈၼေႃႈ။ ဢေႃႈၶႃႈ ထႅင်ႈဢၼ်ၼိုင်ႈၵေႃႈတေပဵၼ် သင်ၸိူဝ်ႉဝႃႈ ႁဝ်းၶႃႈလႆႈတူၵ်းလူင်းၵၼ်ဝႆႉတင်းၼၢႆးၸၢင်ႈၶႃႈၼေႃႈ ၵဵဝ်ႇလူၺ်ႈလွင်ႈ ဝတ်းဝႂ်ႁဝ်းၶႃႈလႄႈသင် သင်ၸိူဝ်ႉဝႃႈ ၶဝ်လၢတ်ႈဝႃႈ ၶဝ်တေႁဵတ်းပၼ်ယူႇၼႆ ႁဝ်းၶႃႈတူၵ်းလူင်းၵၼ်ဝႆႉႁဵတ်းၼၼ်ယဝ်ႉ ၵူၺ်းၵႃႈ ဝၼ်းၼိုင်ႈမႃးၼႆ ၶဝ်ဢမ်ႇႁဵတ်းပၼ်ႁဝ်း ႁဝ်းသမ်ႉလႆႈယူႇလူၺ်ႈတီႈႁဝ်းၶႃႈဢမ်ႇမီးဝတ်းဝႂ် လႆႈယူႇလူၺ်ႈတီႈႁဝ်းၶႃႈၽိတ်းၵူတ်ႇမၢႆဝႆႉၼႆတႄႉၵေႃႈ ၵူတ်ႇမၢႆဢၼ်ၼႆႉၵေႃႈ ၶုမ်ႉၶွင်းႁဝ်းၶႃႈဝႆႉယူႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈလႆႈထူပ်း လွင်ႈၸိူဝ်းၼႆႉမႃးၼႆတႄႉၵေႃႈ ၵပ်းသိုပ်ႇ ဢမ်ႇၼၼ်ၵေႃႈ ယွၼ်းတၢင်းၸွႆႈထႅမ်တီႈ ၸုမ်း IOM ၶႃႈၼေႃႈ UN Migration ၼႆၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈၵေႃႈ တေပဵၼ်ဝႃႈ กรมสวัสดิการและคุ้มครองแรงงาน ၼႆၶႃႈၼေႃႈ။ ဢေႃႈၶႃႈ ၶိူဝ်းၶၢႆႇဢၼ်ၼႆႉၼႆၵေႃႈ တေၸွႆႈထႅမ်ပၼ် လုၵ်ႈၸၢင်ႈလႆႈၼၼ်ႉၶႃႈၼႃႇၼေႃႈ ၸွႆႈထႅမ်ပၼ်ႁႅင်းၵၢၼ်ဢၼ်တီႈထုၵ်ႇၺႃးပေႉၵိၼ်လႄႈသင် ဢမ်ႇလႆႈသိတ်ႉတၢမ်းတီႈၵူတ်ႇမၢႆပၼ်ဝႆႉလႄႈသင်ၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ တေၵပ်းသိုပ်ႇတၢင်းမၢႆၾူင်းၼႆတႄႉၵေႃႈ ၵပ်းသိုပ်ႇၵႂႃႇလႆႈတီႈ 02-246-8994 ၼႆၶႃႈၼေႃႈ။ ထႅင်ႈဢၼ်ၼိုင်ႈတႄႉၵေႃႈ တေပဵၼ် 02-246-2938 ၼႆၶႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ႁဝ်းၶႃႈၵပ်းသိုပ်ႇၵႂႃႇတီႈမၢႆၾူင်းဢၼ်ၼႆႉယဝ်ႉၼႆတႄႉၵေႃႈ ႁဝ်းၶႃႈတမ်းၸႂ်လႆႈဝႃႈ ၶေႃႈမုၼ်းဢၼ်တီႈႁဝ်းၶႃႈလၢတ်ႈၵႂႃႇလႄႈသင်ၶႃႈၼေႃႈ ၸဝ်ႈၼႃႈတီႈၶဝ် တေဢမ်ႇၵႂႃႇလၢတ်ႈၼႄတၢင်ႇတီႈႁႃႉ ဢမ်ႇၼၼ်ၵေႃႈ တေဢဝ်ၵႂႃႇလၢတ်ႈၼႄ ပေႃႈလဵင်ႉၼၢႆးၸၢင်ႈႁႃႉ ဝႃႈၸိူဝ်းၼႆႉၵေႃႈ တေဢမ်ႇမီးၶႃႈၼေႃႈ။ ဢၼ်ၼႆႉၵေႃႈ တွၼ်ႈတႃႇလွင်ႈႁူမ်ႇလူမ်ႈႁဝ်းလႄႈသင်ၼႆ ၶဝ်ၵေႃႈတေၵဵပ်းဝႆႉပဵၼ်ၶႂၢမ်းလပ်ႉၼႆၶႃႈဢေႃႈ။